ၸိုင်ႈမိူင်းဢၼ်ၸၢင်ႈသူၼ်းၾႆး ႁႂ်ႈပဵၼ်မႃး သိုၵ်းၵမ်ႇၽႃႇပွၵ်ႈသၢမ်။ မၢႆႁူၵ်း မိူင်းရတ်ႉသျႃး။ မိူင်းရတ်ႉသျႃး ပဵၼ်မိူင်းဢၼ်ၵႂၢင်ႈယႂ်ႇသေပိူၼ်ႈ ၼႂ်းၵမ်ႇၽႃႇ။ ယဝ်ႉၵေႃႈ မိူင်းရတ်ႉသျႃး ပဵၼ်မိူင်းဢၼ်ယိပ်းၵမ်ဝႆႉ မၢၵ်ႇၼိဝ်းၶလီးယႃး တင်းၼမ်။ မိူဝ်ႈပီ 2022 ရတ်ႉသျႃး တေပူၼ်ႉပႅၼ် မိူင်းယူႇၶရဵၼ်းသေ ႁဵတ်းႁႂ်ႈပဵၼ်ပၢင်တိုၵ်းယႂ်ႇလူင်ဢၼ်ၼိုင်ႈ။ ဝၢႆးသိုၵ်းၵမ်ႇၽႃႇပွၵ်ႈသွင်မႃးၼႆႉ မိူင်းယူႇၶရဵၼ်းၶဝ် လႆႈႁပ်ႉလွင်ႈၸွႆႈထႅမ် တၢင်တီႈမိူင်းဢမေႇရိၵၢၼ်ႇ တင်းၼမ်။ ယွၼ်ႉမိူင်းယူႇၶရဵၼ်း လႆႈႁပ်ႉလွင်ႈၸွႆႈထႅမ် တီႈမိူင်းဢမေႇရိၵၢၼ်ႇ တင်းၼမ်လႄႈ ႁဵတ်းႁႂ်ႈၶဝ်မီးႁႅင်းတဝ်ႈ တႃႇတေပဵၼ်ပၢင်တိုၵ်းၵၼ် တင်းရတ်ႉသျႃး ႁိုင်ယၢဝ်း။ ၽၢႆႇမိူင်းရတ်ႉသျႃးၵေႃႈ မီးဢူၺ်းလီ မိူင်းယႂ်ႇမိူင်းလူင် မိူၼ်ၼင်ႇ မိူင်းၶႄႇ၊ မိူင်းဢီႇရၢၼ်း လႄႈ မိူင်းၵူဝ်းရီးယႃးႁွင်ႇ ၵမ်ႉယၼ်ႁၼ်လီၸွမ်း။ သင်ဝႃႈ မိူင်းရတ်ႉသျႃး ပဵၼ်ၾၢႆႇလူႉယႂ်ႇသုမ်းၼမ်ၸိုင် ၶဝ်ၸၢင်ႈဢဝ်မၢၵ်ႇလူင်ၼိဝ်းၶလီးယႃး မႃးၸႂ်ႉတိုဝ်းသေ ၸၢင်ႈပဵၼ်မႃး သိုၵ်းၵမ်ႇၽႃႇပွၵ်ႈသၢမ်။ မၢႆႁႃႈ မိူင်းၶႄႇ။ မိူင်းၶႄႇ ပဵၼ်မိူင်းဢၼ်မီးႁႅင်းသိုၵ်းယႂ်ႇလူင်လႄႈ ပဵၼ်မိူင်းဢၼ်မီးၶိူင်ႈသိုၵ်း ၶိုၵ်ႉၶႅမ်ႉၶိုတ်းၸၼ်ႉၵမ်ႇၽႃႇ။ ယဝ်ႉၵေႃႈ မိူင်းၶႄႇ ပိုင်ႈငမ်းဝႆႉ မၢၵ်ႇၼိဝ်းၶလီးယႃး တင်းၼမ်။ မိူင်းၶႄႇ ပဵၼ်မိူင်းဢၼ်မီးပၼ်ႁႃ ၵဵဝ်ႇလူၺ်ႈလႅၼ်လိၼ် ဢၼ်တိတ်းၸပ်းၵၼ်တင်း မိူင်းဢိၼ်ႇတိယ၊ မိူင်းၾိလိပ်ႉပိၼ်း လႄႈ မိူင်းထႆႇဝၼ်း။ မိူင်းၶႄႇဝူၼ်ႉဝႃႈ မိူင်းထႆႇဝၼ်း ပဵၼ်မိူင်းဢၼ်တေလႆႈယူႇၽၢႆႇတႂ်ႈဢမ်းၼၢတ်ႈၶဝ် ၼႆသေတႃႉ ၵူၺ်းၵႃႈ ထႆႇဝၼ်းၶဝ် ဢမ်ႇယွမ်းလႃးလႃး။ ယွၼ်ႉၶဝ်မီးဢူၺ်းလီ မိူၼ်ၼင်ႇ မိူင်းဢမေႇရိၵႃႇ ၸွမ်းၸွႆႈထႅမ် ၽၢႆႇလင်ဝႆႉ။ သင်ဝႃႈ မိူင်းၶႄႇၶဝ် ပူၼ်ႉပႅၼ်ၼိူဝ်မိူင်းထႆႇဝၼ်းၸိုင် တေမီးမိူင်းဢမေႇရိၵၢၼ်ႇ ၶဝ်ႈမႃးၸိမ်ၸွမ်းသေ ၸၢင်ႈယဵၼ်းပဵၼ်မႃး သိုၵ်းၵမ်ႇၽႃႇယႂ်ႇလူင် ဢၼ်ႁွင်ႉဝႃႈ သိုၵ်းၵမ်ႇၽႃႇပွၵ်ႈသၢမ်။ မၢႆသီႇ မိူင်းၵူဝ်းရီးယႃးႁွင်ႇ။ မိူဝ်ႈလၢႆပီပူၼ်ႉမႃး ထိုင်မိူဝ်ႈလဵဝ် မိူင်းၵူဝ်းရီးယႃးႁွင်ႇ မီးလွင်ႈၶူင်သၢင်ႈ ႁဵတ်းဢွၵ်ႇမၢၵ်ႇၼိဝ်းၶလီးယႃး တင်းၼမ်။ ယဝ်ႉၵေႃႈ မိူင်းၵူဝ်းရီးယႃးႁွင်ႇ ၶဝ်ႈပႃးဝႆႉ မိူင်းဢၼ်မီးႁႅင်းသိုၵ်းယႂ်ႇလူင် ၼႂ်းၵမ်ႇၽႃႇ မိူင်းၼိုင်ႈ။ မိူဝ်ႈပီ 2017 ၵိမ်ၸွင်ႇဢၼ်ႇ ၽူႈၼမ်းၵူဝ်းရီးယႃးႁွင်ႇ ယၢမ်ႈလွၵ်ႇငိုတ်ႈဝႃႈ တေႁဵတ်းႁႂ်ႈမိူင်းဢမေႇရိၵၢၼ်ႇ လႄႈ မိူင်းၵူဝ်းရီးယႃးၸၢၼ်း ပဵၼ်ၽဝ်ႇတဝ်ႈ ၼႆလူးၵွၼ်ႇ။ သင်ဝႃႈ မိူင်းၵူဝ်းရီးယႃးႁွင်ႇ ၸႂ်ႉတိုဝ်းမၢၵ်ႇၼိဝ်းၶလီးယႃးသေ ႁဵတ်းပၢင်တိုၵ်းၵၼ် တင်းသီႇမိူင်းမိူင်းၸိုင် တိုၼ်းပဵၼ်မႃး သိုၵ်းၵမ်ႇၽႃႇပွၵ်ႈသၢမ် ဢမ်ႇႁၢင်ႉ။ မၢႆသၢမ် မိူင်းဢီႇရၢၼ်း။ ပဵၵ်ႉသမ်ႉဝႃႈ မိူင်းဢီႇရၢၼ်း ဢမ်ႇၸႂ်ႈမိူင်းဢၼ်ယွမ်းႁပ်ႉဝႃႈ ၶဝ်ပဵၼ်မိူင်းဢၼ်ၸႂ်ႉတိုဝ်းမၢၵ်ႇၼိဝ်းၶလီးယႃး ဝႃႈၼႆသေတႃႉ မိူင်းဢိတ်ႇသရေးၶဝ် ယၢမ်ႈလၢတ်ႈဝႃႈ မိူင်းဢီႇရၢၼ်း ပဵၼ်မိူင်းဢၼ်လၵ်ႉလွမ်ႁဵတ်းမၢၵ်ႇၼိဝ်းၶလီးယႃး ၼႆယူႇ။ မိူင်းဢီႇရၢၼ်း ပဵၼ်မိူင်းဢၼ်မီးႁႅင်းသိုၵ်းယႂ်ႇလူင် လႄႈ မီးၶိူင်ႈၸႂ်ႉတိုဝ်း ၼႂ်းၵၢၼ်သိုၵ်း ဢၼ်ၶိုတ်းၸၼ်ႉတင်းၼမ်။ မီးၵူၼ်းတင်းၼမ်လၢတ်ႈဝႃႈ သင်ဢီႇရၢၼ်း လႄႈ ဢိတ်ႇသရေး ပဵၼ်ပၢင်တိုၵ်းၵၼ်ၸိုင် တေမီးမိူင်းယႂ်ႇမိူင်းလူင် မိူၼ်ၼင်ႇ မိူင်းဢမေႇရိၵၢၼ်ႇ၊ ၶႄႇ၊ ရတ်ႉသျႃး ၶဝ်တေၶဝ်ႈၸိမ်ၸွမ်းပၢင်တိုၵ်းၼႆႉ ဢမ်ႇႁၢင်ႉ။ မၢႆသွင် မိူင်းဢိၼ်ႇတိယ။ မိူင်းဢိၼ်ႇတိယ ပဵၼ်မိူင်းဢၼ်ၵႆႉၵႆႉမီးပၼ်ႁႃၵၼ် တင်းမိူင်းၶႄႇ လႄႈ မိူင်းပႃႇၵိတ်ႉသတၢၼ်ႇ။ မိူင်းဢိၼ်ႇတိယ ၶဝ်ႈပႃးဝႆႉ မိူင်းၼိုင်ႈ ဢၼ်ယိပ်းၵမ်မၢၵ်ႇၼိဝ်းၶလီးယႃးလႆႈတင်းၼမ်။ မိူင်းဢိၼ်ႇတိယ လႄႈ မိူင်းပႃႇၵိတ်ႉသတၢၼ်ႇ မီးပၼ်ႁႃလွင်ႈလႅၼ်လိၼ်ၵၼ် ၶၢဝ်းတၢင်းမီး 75 ပီယဝ်ႉ။ ယွၼ်ႉမိူင်းဢိၼ်ႇတိယ ပဵၼ်မိူင်းဢၼ်မီးမၢၵ်ႇၼိဝ်းၶလီးယႃးဝႆႉ ၼႂ်းၵမ်မိုဝ်းလႄႈ သင်တိုၵ်းၵၼ်တင်းမိူင်းၶႄႇ ဢမ်ႇၼၼ် မိူင်းပႃႇၵိတ်ႉသတၢၼ်ႇၸိုင် ပၢင်တိုၵ်းၸၢင်ႈယႂ်ႇႁႅင်းသေ ႁဵတ်းႁႂ်ႈပဵၼ်မႃး သိုၵ်းၵမ်ႇၽႃႇပွၵ်ႈသၢမ်။ မၢႆၼိုင်ႈ မိူင်းဢမေႇရိၵၢၼ်ႇ။ မိူင်းဢမေႇရိၵၢၼ်ႇ ပဵၼ်မိူင်းဢၼ်ၸႂ်ႉတိုဝ်း ၼႂ်းၵၢၼ်သိုၵ်း ၼမ်လိူဝ်ပိူၼ်ႈ မိူင်းၼိုင်ႈ။ ယဝ်ႉၵေႃႈ ၶဝ်ပဵၼ်မိူင်းဢၼ်ပိုၼ်ၽႄသိုၵ်းၶဝ် သမ်ႉပေႃးၸွတ်ႇၵႂႃႇ ၵူႈတီႈၵူႈတၢင်း။ ဢမေႇရိၵၢၼ်ႇ ပဵၼ်မိူင်းဢၼ်မီးလွင်ႈၶဵင်ႈၶႅင် တေႃႇမိူင်းၵူဝ်းရီးယႃးႁွင်ႇ၊ မိူင်းၶႄႇ၊ မိူင်းရတ်ႉသျႃး၊ မိူင်းဢီႇရၢၼ်း။ မိူဝ်ႈရတ်ႉသျႃး ပူၼ်ႉပႅၼ်မိူင်းယူႇၶရဵၼ်းၼၼ်ႉၵေႃႈ မိူင်းဢမေႇရိၵၢၼ်ႇၶဝ် ၸွႆႈထႅမ်မိူင်းယူႇၶရဵၼ်း ၶိူင်ႈၸႂ်ႉတိုဝ်း ၼႂ်းၵၢၼ်သိုၵ်းတင်းၼမ်။ ထႅင်ႈၽၢႆႇၼိုင်ႈၵေႃႈ သင်ဝႃႈ မိူင်းၶႄႇ ပူၼ်ႉပႅၼ်မိူင်းထႆႇဝၼ်းၸိုင် ဢမေႇရိၵၢၼ်ႇ မီးပုၼ်ႈၽွၼ်း တေဢဝ်ၵၢၼ်သိုၵ်းသေ ၸွႆႈထႅမ်မိူင်းထႆႇဝၼ်းမိူၼ်ၵၼ်။ ဢေႃႈၶႃႈ ၼႆႉတႄႉၵေႃႈ တေပဵၼ်ႁူၵ်းမိူင်း ဢၼ်ၸၢင်ႈသူၼ်းၾႆး ႁႂ်ႈပဵၼ်မႃး သိုၵ်းၵမ်ႇၽႃႇပွၵ်ႈသၢမ်လႆႈ ၼႆၶႃႈဢေႃႈ။ မီးမိူင်းလႂ်လၢႆလၢႆထႅင်ႈၵေႃႈ တွပ်ႇဝႆႉပၼ် တီႈတႂ်ႈၶွမ်ႇမႅၼ်ႉ ၼႆၶႃႈၼႃႈ။